ၼႆႉ တေၶဝ် ၵမ်းၼႆႉ ၶဝ်သွႆးဢၼ်မႃး ဢလႃး လၢၼ်ႉၶဝ်ၼႆႉ လဵၵ်ႉၼိုင်ႈ လွၵ်ႇၵႆႇၼေႃႈ မေႃႈ ၼႆႉ တၢၼ်ႇၼႆႉ ပေႃးၵႃႈ ပေႃးၵႃႈ။ ဢေႃႈ ၶႃႈ ၶႃႈ။ တေၵိၼ်ၶဝ်ႈဢႃႈ တေၵိၼ်သင်ၶႃႈၼႄႇ။ မႃးၵိၼ်ၶဝ်ႈလႄႈ မႂ်းမႃးႁၼ်ၵႂႃႇၵိၼ်ၶီႈဢႃႈ။ တွင်ႈ ၵူၼ်းၼၼ်ႉ တွင်ႈၵိၼ်ၽဵတ်ႉႁႃႉ။ ပေႃးၵေႃႈၵိၼ်ၸၢင်ႈၵႂႃႇလႄႈမႃးႁႃႉ။ ၸၢင်ႈတေဢဝ်ၵိူဝ်ႁႃႉ ပိူဝ်ႈၼၼ်။ ဢၢႆႈ မိူဝ်ႈလဵဝ်ၼႆႉ ပိူၼ်ႈၵိၼ်ၵိူဝ်ၼႃႇ ပိူၼ်ႈၵိၼ်ၼမ်ႉပႃလၢႆလၢႆၼႃႇ။ ၼႄႇ ၶိုတ်းၵၢမ်ႇယိင်ႈဢႃႈၼႆႉ မိူဝ်ႈၼႆႉၼေႃႈ။ ၶဝ်ႈၽၵ်းၼႆႉ ၵႂႃႇဝၢၼ်ႇၵႄႈမႃး။ မိူဝ်ႈဝၼ်းၼႆႉ လၢၼ်ႉယႂ်ႇဝၢၼ်ႇၼႃႇ။ ၵေႃႈဢၢမ်းမႃးဢိတ်းၼႃႇ ႁၢင်ႈတႄႉၼႃႇ။ တူဝ်ၵွမ်ႇလႄႈတႄႉ ၵေႃႈႁၼ်မႄႈၼႆႉလူး တၵ်းတၵ်း တၵ်းတၵ်း။ ႁိူၺ်း မၼ်းတေဢဝ်မိတ်ႈမႃးၶႃႈဝႃႈ။ ၵဝ်မႃးဝႆႉသွႆး သွႆးပႃႇၵီႇဢႃႈ။ ဢဝ်မႃးဝႆႉသွႆးသူပ်းၵူၼ်းလၢတ်ႈၼမ်။ ယဝ်ႉ တေႃႈလဵဝ်ၼႆႉ မႂ်းႁဵတ်းၵၢၼ်သင်။ မႂ်းပဵၼ်ၽႂ်။ မႂ်းပဵၼ်ဢူႈဢႃႈ။ မႂ်းတေပၼ်ၵဝ်လၢတ်ႈမႂ်းၵူႈမဵဝ်းၵူႈမဵဝ်းၼႃႇ။ တေႃႈမႂ်းႁၼ် ၼႂ်းမိုဝ်းၵဝ်ၼႆႉ မီးသင်ၼႆ။ ၸႂ်ႈလဵဝ် လုၵ်ႈၶႃႈမႃးတွင်ႈၼမ်။ တွင်ႈမႂ်းမီးမၢၵ်ႇတႃ။ မီးယူႇ။ ၸႂ်ႉမၢၵ်ႇတႃမႂ်းတူၺ်းလႄႈ တေႃႈလဵဝ်ၼႆႉ တွင်ႈမီးၵူၼ်းၼမ်။ ထႃႈၼႂ်းမိုဝ်းမၼ်းမီးမိတ်ႈတႄႉ ၵဝ်ၶႂ်ႈၸွၵ်းတိၼ်ထိပ်ႇမၼ်းၼႃႇယဝ်ႉ။ မႂ်းဝၢႆးသင်ၵေႃႈ။ ၵဝ်ဢမ်ႇလႆႈဝၢႆးသင်။ ၵဝ်ဝႃႈတေမိူဝ်းလၢၼ်ႉတၵ်းၵူၼ်းၸွၵ်းမႄး တေမႃးၵိၼ်လၢၼ်ႉမႂ်းၼမ်ၼမ်ၼႆၵႃႈ။ မိူဝ်းလၢတ်ႈလီလီၼေႃႈ။ ဝႃႈၼၼ်လႄႈၵႃႈ ၵဝ်တေမိူဝ်းလၢတ်ႈၶဝ်ၼႃႇ။ ဝႆႉၺႃးၵၼ်။ ၵဝ်တေမိူဝ်းလၢတ်ႈပိူၼ်ႈဝႃႈ မႂ်းႁဵတ်းၽၵ်းမိူၼ်ႁၢၵ်ႈမႃ။ ဢၢႆႈပဵၼ် မႂ်းယႃႇမႅင်ႇၵဝ်ႁၼ်မႂ်းထႅင်ႈပွင်ႇ သပ်းၼိူဝ်မႂ်းႁဵတ်းၼႆၼႆၼေႃႈ။ ဢၢႆႈ မိုဝ်းၵဝ် ၵွႆႈၶီႈယဝ်ႉဢႃႈ။